မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ၶႅမ်ႇပူဝ်းတီးယႃး ယွၼ်းဢုပ်ႇဢူဝ်းတင်းထႆး ဢမ်ႇယွမ်းႁပ်ႉလွင်ႈဢၼ်လႆႈသုမ်းၵၢၼ်ႉပိုၼ်ႉတီႈၵႂႃႇၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ၵိၼ်ၵျေႃႇလေႃႇၵွၵ်း ၽိတ်းမေႃးၵၼ် ႁဵတ်းတီႈၵၼ် ထိုင်တီႈပေႃးထိုင်သၢႆၸႂ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈၼေႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇဝႆႉၼႆၶႃႈ။ လၢႆၵေႃႉလၢႆၵူၼ်း ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်း ထႅင်ႈၵမ်းၼိုင်ႈယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ယူႇတီႈၽူႈမီးပုၼ်ႈၽွၼ်းၾၢႆႇၶႅမ်ႇပူဝ်းတီးယႃး SSPA ၶႃႈ လႆႈသူင်ႇၽိုၼ်လိၵ်ႈမႃးၸူးတၢင်းၾၢႆႇထႆးၶႃႈ ယွၼ်းၸတ်းႁဵတ်းပၢင်ဢုပ်ႇဢူဝ်း ၶိုၵ်ႉတွၼ်းၼႂ်းလိူၼ်ၼႃႈၶႃႈၼေႃႈ လိူၼ်ထူၼ်ႈ 1 ပီ 2026 ၼႆႉ တီႈၸႄႈတွၼ်ႈသဵမ်ႇရၢတ်ႈ မိူင်းၶႅမ်ႇပူဝ်းတီးယႃးၼႆၶႃႈဢေႃႈ။ လွင်ႈပၢင်ဢုပ်ႇဢူဝ်းပွၵ်ႈၵမ်းၼႆႉတႄႉၵေႃႈ တေဢုပ်ႇဢူဝ်းၵၼ် ပိုၼ်ႉတီႈၼၼ်ႉၶႃႈၼႃႇၼႄႇ မိူၼ်ၸိူင်ႉၼင်ႇ ပိုၼ်ႉတီႈ 42 တေႃႇထိုင် 47 တီႈႁိမ်းႁွမ်း မူႇဝၢၼ်ႈၶျူၵ်ႉၶျႆး ၼွင်ၸၢၼ်း လႄႈ ဝၢၼ်ႈပရဵၼ်းၸၼ်း ၼွင်ယႃႈၵႅဝ်ႈ ၸႄႈဝဵင်းဢူဝ်ႈၸူဝ်ႈရေႃႇ ၸႄႈတွၼ်ႈပၼ်းထႃးမီးၶျႆး။ ပိုၼ်ႉတီႈ 52 တေႃႇထိုင် 59 တီႈႁိမ်းႁွမ်း ဢိူင်ႇပိုင်ႈလဵင်ႇ လႄႈတင်း ဢိူင်ႇၵမ်လဵင်ႇ ၸႄႈဝဵင်းၵမ်လဵင်ႇ ၸႄႈတွၼ်ႈၽြႃးတပွင်ႇ။ ပိုၼ်ႉတီႈ 33 ထိုင် 37 တီႈႁိမ်းႁွမ်း ပိုင်ႈတၵူၼ်ႇ ဢၼ်တေႃႇၼႃႈၵၼ်တင်း ၸႄႈဝဵင်းတႃႈၽြႃးယႃႈ ၸႄႈတွၼ်ႈသႃႇၵႅဝ်ႈၼႆၶႃႈ။ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉတႄႉၵေႃႈ လၢတ်ႈယဝ်ႉလၢတ်ႈထႅင်ႈဝႃႈ ၶဝ်တေမၵ်းမၼ်ႈဢဝ် ၸွမ်းၼင်ႇတီႈဢၼ်လႆႈပၼ်လိၵ်ႈၵိၼ်ၵႅၼ်ႇ ၶေႃႈၵိၼ်ၵႅၼ်ႇ ဢၼ်ပၼ်ၶဵတ်ႇပိုၼ်ႉတီႈလႅၼ်လိၼ် ၾရင်ႇသဵတ်ႈ သယၢမ်းၼႆၶႃႈ ႁူမ်ႈထိုင်ၽႅၼ်တီႈ လႄႈ ဢၼ်လႆႈတႅမ်ႈမၢႆဝႆႉ ၼႂ်းၽႅၼ်လိၼ် ဢၼ်ၶဝ်ႁွင်ႉဝႃႈ ဢၼ်ၸႅၵ်ႇၽႄလႅၼ်လိၼ် ဢိၼ်းတူဝ်းၸိၼ်း လႄႈတင်း သယၢမ်းၼၼ်ႉၵူၺ်းၼႆၼေႃႈ။ ၶဝ်တေမၵ်းမၼ်ႈဢဝ်ဢၼ်ၼၼ်ႉၵူၺ်းၼႆၶႃႈ။ ၶဝ်ၼႆႉၵေႃႈ လၢတ်ႈယဝ်ႉလၢတ်ႈထႅင်ႈဝႃႈ ၶဝ်ဢမ်ႇယွမ်းႁပ်ႉလႆႈ လွင်ႈပဵၼ်ပၢႆးလႅၵ်ႈလၢႆႈ လွင်ႈပိူၼ်ႈႁွင်ႉဝႃႈ ၶိတ်ႇသဵၼ်ႈလႅၼ်လိၼ် ႁဵတ်းၸိူင်ႉၼႆၶႃႈယူဝ်ႉၼေႃႈ။ ဢၼ်ၸႂ်ႉဢဵၼ်ႁႅင်းႁႅဝ်ၵေႃႈ လႆႈလႅၼ်လိၼ်ၵႂႃႇၼၼ်ႉ ၶဝ်ဢမ်ႇယွမ်းႁပ်ႉလႆႈ။ ၶဝ်တေဢဝ်ၸွမ်း မၵ်းမၼ်ႈၸွမ်းၼင်ႇ ဢၼ်တီႈပၼ်လႅၼ်လိၼ် ၾရင်ႇသဵတ်ႈ သယၢမ်းၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ မိူဝ်ႈပူၼ်ႉမႃး တီႈဢၼ်မီးလွင်ႈပိုတ်ႇတိုၵ်းၵၼ်ႁႅဝ်ၵေႃႈ ဢၼ်ၾၢႆႇထႆးယိုတ်းလႆႈလၢႆလၢႆပိုၼ်ႉတီႈ ၸိူင်ႉၼၼ်ၼၼ်ႉၶႃႈၼႃႇ။ ၵူႈၵေႃႉ ၾၢႆႇၶႅမ်ႇပူဝ်းတီးယႃးၼႆႉ ၶဝ်ဢမ်ႇယွမ်းႁပ်ႉလႆႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၸိူင်ႉၼၼ်ယဝ်ႉ ႁဵတ်းၼႆၼႆၶႃႈဢေႃႈ။ လိူဝ်သေၼၼ်ႉၼႆႉ တၢင်းၾၢႆႇၽူႈၼမ်းၶႅမ်ႇပူဝ်းတီးယႃးၶႃႈၼေႃႈ ၵေႃႈႁဵၵ်ႈႁွင်ႉႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃးဝႃႈ ၶႅၼ်းတေႃႈဝႆႉဝၢင်းၸႂ်လႄႈ ယုမ်ႇယမ်တေႃႇလွင်ႈႁဵတ်းတၢင်းသၢင်ႈလူင်ပွင်ၸိုင်ႈလႄႈ ၵေႃႇၵမ်ႇမၵၢၼ်လႅၼ်လိၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ လွင်ႈႁဵတ်းတၢင်းသၢင်ႈၵူႈသမ်ႇသႅၼ်းပိူင်ၼႆႉ မီးလွင်ႈလူင်ႉလႅၼ်ႇလႄႈ မီးၼမ်ႉၵတ်ႉၼႂ်းတွၼ်ႈႁဵတ်းတၢင်းသၢင်ႈ လွင်ႈဢဝ်ပုၼ်ႈၽွၼ်း ပိူဝ်ႈတႃႇႁႂ်ႈမီးမႃး ၽွၼ်းပၢင်ႈၽွၼ်းလီတေႃႇၸိူဝ်ႉၸၢတ်ႈဝၢၼ်ႈမိူင်း ဝႃႈႁဵတ်းၼႆၶႃႈဢေႃႈ။ လွင်ႈတူင်ႉၼိုင်ၼႆႉတႄႉၵေႃႈ လႆႈၵိူတ်ႇၶိုၼ်ႈဝၢႆးလင်သေ ထႆးလႄႈတင်းၶႅမ်ႇပူဝ်းတီးယႃး လႆႈဢုပ်ႇဢူဝ်းႁႅဝ်ၵေႃႈ တူၵ်းလူင်းၵိုတ်းတိုၵ်းၵၼ်ၵႂႃႇ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 တီႈပူၼ်ႉမႃးၼၼ်ႉ ႁဵတ်းၼႆၶႃႈဢေႃႈ။ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈတႄႉၵေႃႈ ဢမ်ႇႁူႉယဝ်ႉၶႃႈၼေႃႈ ပီႈၼွင်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုၼ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ မီးၵႂၢမ်းထၢမ် ဢမ်ႇၼၼ် ၶႂ်ႈၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈဢေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ မႃးထႅင်ႈယဝ်ႉၶႃႈ။ ၵူၼ်းမိူင်းႁူမ်ႈတုမ် ႁဵတ်းၼႆၶႃႈဝႃႈၼႆၼႃႇ ပဵၼ်ၵူၼ်းႁဵတ်းၵၢၼ်တီႈႁူင်းၵၢၼ်ႁူင်းငၢၼ်းၼႆၶႃႈဢေႃႈ ၵိၼ်ၵျေႃႇလေႃႇၵွၵ်းၵၼ်ၶႃႈ ပီႈၼွင်ႉ။ မိူဝ်ႈၵၢင်ၼႂ်ၵူၺ်းၶႃႈၼႆႉ ဝၼ်းထီႉ 30 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းတဵင်ႈၶိုၼ်းၸၢႆႉပၢႆ 30 မိၼိတ်ႉၶႃႈၼေႃႈ။ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈၽဵတ်ႉၵသဵမ် လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈၽိတ်းမေႃးၵၼ် ထိုင်တီႈတႅင်းၵၼ် မီးၵူၼ်းလူႉသဵင်ႈသၢႆၸႂ်။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈသွႆးပၢင်းၶႄး သဵၼ်ႈတၢင်းပၢင်းၶႄး ပၢင်းပွၼ်း မိူင်းၵွၵ်ႇ ၵုင်းထဵပ်ႈၶႃႈ။ ၽိူဝ်ႇဝႃႈလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်း လႄႈၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်းၵေႃႉၼိုင်ႈ ပဵၼ်ၽူႈၸၢႆး ၸိုဝ်ႈႁွင်ႉဝႃႈ ၼၢႆးသိၼ်းၼေႃႈ ဢႃႇယုလႆႈ 28 ပီ ပဵၼ်ၵူၼ်းမိူင်းႁူမ်ႈတုမ်ၶႃႈ။ ဢူၺ်းၵေႃႉၶွင်ၼၢႆးသိၼ်း လၢတ်ႈၼႄဝႃႈ ၶဝ်မီးလွင်ႈၽိတ်းမေႃးၵၼ် ပဵၼ်ၵူၼ်းမိူင်းႁူမ်ႈတုမ်မိူၼ်ၵၼ်ယဝ်ႉဢႃႈ ၵိၼ်ၵျေႃႇလေႃႇၵွၵ်းၸွမ်းၵၼ်ယဝ်ႉၵေႃႈ ထဵင်ၵၼ်ၵႂႃႇထဵင်ၵၼ်မႃး ၽိတ်းမေႃးၵၼ် ႁဵတ်းၸိူင်ႉၼႆၼၼ်ႉၼႃႇ ၽိတ်းၵႂႃႇၽိတ်းမႃးၵေႃႈ ႁဵတ်းတီႈၵၼ် ထိုင်တီႈပေႃးထိုင်သၢႆၸႂ် ဝႃႈႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း ႁူင်းပလိၵ်ႈၽဵတ်ႉၵသဵမ်ၼႆႉၵေႃႈ လၢတ်ႈဝႃႈ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ လႆႈတီႉၺွပ်းၵုမ်းတူဝ် ၼၢႆးၶၢၼ်း ၵူၼ်းတီႈႁဵတ်းၼႆႉ ၸိုဝ်ႈႁွင်ႉဝႃႈ ၼၢႆးၶၢၼ်းဝႆႉလႆႈယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ ၼၢႆးၶၢၼ်းၼၼ်ႉ လၢတ်ႈဝႃႈ မိူဝ်ႈတႄႇတႄႇမၼ်းၼႆႉ ၼၢႆးသိၼ်းၼႆႉၶႃႈၼႃႇ ၵေႃႈၵိၼ်ၵျေႃႇလေႃႇၵွၵ်းတင်းဢူၺ်းၵေႃႉဢူၺ်းသေႇ ပဵၼ်ၵူၼ်းမိူင်းႁူမ်ႈတုမ်မိူၼ်ၵၼ်ၼၼ်ႉၼႃႇ။ ပေႃးယဝ်ႉၵေႃႈ လႆႈႁူပ်ႉထူပ်းၵၼ်တင်းဢူၺ်းၵေႃႉဢူၺ်းသေႇၶွင်ၼၢႆးၶၢၼ်း ႁဵတ်းၸိူင်ႉၼႆ ၶဝ်ၵေႃႈမဝ်းၵၼ်ၼေႃႈ ၼႆၶႃႈဝႃႈၼႃႇ မဝ်းတေႃႇမဝ်းႁဵတ်းၼႆၼေႃႈ ဢုပ်ႇၵၼ်ၵႂႃႇ ဢုပ်ႇၵၼ်မႃး ယဝ်ႉၵေႃႈထဵင်ၵၼ်ၼေႃႈၶႃႈၼႆႉ။ ၽိူဝ်ႇဝႃႈထဵင်ၵၼ်ၼေႃႈၼႆၵေႃႈ ၼၢႆးၶၢၼ်းၼႆႉၵေႃႈ ဢဝ်တင်းၽႃႉတင်းမိတ်ႈၼေႃႈ ၵေႃႈၵႂႃႇတႅင်းႁႂ်ႈၼၢႆးသိၼ်းႁႂ်ႈၼႆႉ ၵေႃႈလူႉသဵင်ႈသၢႆၸႂ်ၵႂႃႇႁဵတ်းၼႆၼႆႉ လွင်ႈတၢင်းမၼ်းတႄႉၵေႃႈ ၽိတ်းမေႃးၵၼ်ၼၼ်ႉယဝ်ႉၼႆၶႃႈဝႃႈၼႃႇ ၽိတ်းမေႃးၵၼ်ႁဵတ်းၼႆၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ လၢတ်ႈပၼ်ႇၵႂႃႇပၼ်ႇမႃးယူႇ ႁဵတ်းၸိူင်ႉၼႆ ၵွပ်ႈပိူဝ်ႈဝႃႈတိုၵ်ႉမဝ်းဝႆႉယူႇ ႁဵတ်းၼႆ ၵူႈၵေႃႉ ၾၢႆႇၼိုင်ႈၵေႃႈ ၽႃႇသႃႇထႆးၵေႃႈ ဢမ်ႇပေႃးလၢတ်ႈလႆႈလီ ဢမ်ႇပေႃးလႆႈၽႃႇသႃႇၵႃႈႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လႆႈႁူႉဝႃႈ ၸိူဝ်းၶဝ်ၼႆႉ ႁဵတ်းၵၢၼ်ယူႇတီႈႁူင်းၵၢၼ်ႁူင်းငၢၼ်း ႁဵတ်းၶူဝ်းၼုင်ႈလွၼ်ႉႁဵၼ်း ဝႃႈၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၼၢႆးၶၢၼ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈ ယဝ်ႉၵေႃႈ တေထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇ လိူဝ်သေၼၼ်ႉၵေႃႈ တေၵူတ်ႇထတ်းတူၺ်းပႃး ၵွင်ႈထၢႆႇ CCTV ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၸူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇၶူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ လုၵ်ႉတီႈၼႆႈႁေလႄႈၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ထႅင်ႈဢိတ်းၼိုင်ႈၼေႃႈ။ မိူဝ်ႈလဵဝ်ၼႆႉ မိူဝ်ႈၼႆႉပဵၼ်ဝၼ်းထီႉ 30 ယဝ်ႉၶႃႈၼေႃႈ။ တေထိုင် တေသဵင်ႈပီယဝ်ႉ ပီႈၼွင်ႉၶႃႈ တေၵႂႃႇတီႈလႂ်ၵၼ်ၽွင်ႈ တေၵႂႃႇဢႅဝ်ႇတီႈလႂ်ၵၼ်ၽွင်ႈၼႆၶႃႈၼေႃႈ။ ၵေႃႈတွင်ႈတၵ်ႉၵၼ်မႃးလႆႈယူႇၼႆၶႃႈဢေႃႈ။ ပီႈႁဝ်းၶႃႈၵေႃႉၼိုင်ႈ တႅမ်ႈမႃးဝႃႈ ၸႂ်မိူၵ်ႈတႄႉၶႃႈၼေႃႈ ၼႆၶႃႈ။ မႃးပၼ်တၢင်းႁၼ်ထိုင်မႃးတီႈၼၢင်းမႄႈဝၢၼ်ႈၵေႃႉၼၼ်ႉၼႆၶႃႈဢေႃႈ။ ၸႂ်ယဝ်ႉၶႃႈၼေႃႈ ႁဵတ်းလႆႈၵႄႈၼေႃႈ မၼ်းႁဵတ်းသင်ၼႆ ဢၼ်တီႈဝႃႈ ပၢၼ်ၼေႃႈ တူဝ်ၼိုင်ႈၼေႃႈ တၢင်းသၢၼ်ၼႆႉ လီၵူဝ်ၼႃႇၶႃႈၼႃႇ။ မၼ်းၵေႃႈမီးပီႈၼွင်ႉႁႅင်းၵၢၼ် တီႈဢၼ်ပိူၼ်ႈပဵၼ်ႁႅင်းႁဵတ်းမႄႈဝၢၼ်ႈႁေၵေႃႈ ႁပ်ႉၸၢင်ႈလၢႆးဝၼ်း ႁဵတ်းၸိူင်ႉၼႆၵေႃႈ ဢဝ်ၵႂႃႇဢဝ်မႃးၼႆ ပိူၼ်ႈၵေႃႈတေဢမ်ႇပေႃးၶႂ်ႈႁတ်းၸၢင်ႈ ပိူၼ်ႈၵေႃႈတေတိူဝ်းမႆႈၸႂ်ထတ်းႁႅင်းႁႃႉ တေၸၢင်ႈပဵၼ်ၸိူင်ႉၼႆမႃးၶႃႈၼေႃႈ။ ပီႈၼၢင်းလႃႈယဵၼ်ႁဝ်းၶႃႈ တႅမ်ႈမႃး ႁပ်ႉထွမ်ႇပၼ်ႁႅင်းယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶႃႈယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ မိူင်းထႆးၸွင်ႇတေလွတ်ႈပၢင်တိုၵ်းယႂ်ႇလူင်ႁိုဝ်ဝႃႈ ဢၼ်ၼႆႉတႄႉ ဢမ်ႇႁူႉၶႃႈ လူဝ်ႇလႆႈပႂ်ႉတူၺ်းၵႂႃႇၵူၺ်းယဝ်ႉၼႆၶႃႈၼေႃႈ။ ငဝ်းလၢႆးတေပဵၼ်ႁိုဝ်ပဵၼ်ႁႃၵေႃႈ ဢမ်ႇႁူႉ ပေႃးဝႃႈမႃးတူၺ်း ၶၢဝ်ႇငၢဝ်းတွၼ်ႈၼႆႉၶႃႈၼေႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်တႄႉၵေႃႈ ယွၼ်းဢုပ်ႇထႅင်ႈၼႆၶႃႈဝႃႈၼႆ။ လိူၼ်ၼႃႈၼေႃႈ လိူၼ်ၼႃႈၼႆႉ ႁဵတ်းၸိူင်ႉၼႆ မၼ်းပွင်ႇဝႃႈ ၶႅမ်ႇပူဝ်းတီးယႃးၶဝ် ဢမ်ႇယွမ်းႁပ်ႉလႆႈ ဢမ်ႇယွမ်းႁပ်ႉလႆႈၼႆၶႃႈဝႃႈ ပိုၼ်ႉတီႈဢၼ်တီႈၶဝ်လႆႈသုမ်းၵႂႃႇၸိူင်ႉၼႆၼႆၶႃႈၼႃႇ။ ၶဝ်တႄႉၵေႃႈ တေမၵ်းမၼ်ႈဢဝ် မိူဝ်ႈပၢၼ်ၾရင်ႇသဵတ်ႈ တႅၵ်ႈပၼ်ၶဵတ်ႇလႅၼ် ဢၼ်ၼႆႉၵေႃႈ ၶဵတ်ႇၼမ်ႉလႅၼ်လိၼ်ၵႃႈၼၼ်ႉၵူၺ်း ႁဵတ်းၼႆဝႃႈၼႆ။ ယဝ်ႉ ၸွင်ႇပိူၼ်ႈသမ်ႉတေတူၵ်းလူင်းၵၼ်လႆႈ ငဝ်းလၢႆးသမ်ႉတေပဵၼ်ႁိုဝ်ပဵၼ်ႁႃမႃးထႅင်ႈၼႆၵေႃႈ ႁဝ်းလူဝ်ႇပႂ်ႉတူၺ်းၵႂႃႇၵူၺ်းဢေႃႈၼေႃႈ ပီႈၼွင်ႉၼေႃႈ။ မႃးထႅင်ႈ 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 တၢင်းႁၼ်ထိုင်ဢၼ်ၼိုင်ႈၼေႃႈ တွၼ်ႈၼႆႉ ယွၼ်းဢုပ်ႇထႅင်ႈဢိတ်းၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵၢင်ၼႂ်ၶႃႈ ထွမ်ႇၶၢဝ်ႇငဝ်းယူႇတႃႇသေႇၶႃႈ။ မိူဝ်ႈလဵဝ်ၼႆႉ ၶၢဝ်ႇသၢႆမွၵ်ႇႁွမ် ပွႆႇသဵင်ဝႆႉယူႇၼႂ်းၶၢဝ်းယၢမ်းၵေႃႈ 11 မူင်းပၢႆယဝ်ႉၼေႃႈ။ တီႈၼႆႈတႄႉၵေႃႈ ပဵၼ်ၵၢင်ၶိုၼ်းၼႆၶႃႈၼႃႇ။ လီဢေးလူ လီဢေးလူထႆးတႄႉ ပေႃးပွင်ထိူင်းၵူဝ်မၼ်းမိူၼ်မိူင်းတႆးၵူၺ်းယဝ်ႉ ၵွပ်ႈထႆး ၵွပ်ႈတႆးႁဝ်းၸႂ်လီၼႃႇ ၽူႈၶဵၼ်ၸင်ႇၶဝ်ႈမႃးၵဝ်းၼႆၶႃႈဝႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈဢေႃႈ။ မႃးထႅင်ႈၶႃႈ ယူႇတီႈတၢင်ႉယၢၼ်းသေ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ငဝ်းလၢႆးထႆႇဝၢၼ်ႇ တေပဵၼ်ႁိုဝ်ဢမ်ႇႁူႉၼႆၼေႃႈ။ ဢေႃႈ တီႈပုၼ်ႉၵေႃႈ ၵျၢမ်းဝႆႉမိူဝ်ႈၼႆႉၼႆႉၼႃႇ ၵူႈၵေႃႉ ဝၼ်းထီႉ 30 ၼႆႉၼႃႇ ၶႄႇၶဝ်ၽိုၵ်းသိုၵ်း ပွၵ်ႈၵမ်းယႂ်ႇ ပွၵ်ႈၵမ်းလူင် ႁဵတ်းၼႆၶႃႈဝႃႈၼႆၼႃႇ။ ယဝ်ႉၵေႃႈ ၸႂ်ႉၶိူင်ႈၵွင်ႈၵၢင်ႇ ဢၼ်တႄႉပႃးၸွမ်း ႁဵတ်းၸိူင်ႉၼႆဝႃႈၼႆ တီႈထႆႇဝၢၼ်ႇၶႃႈၼႃႇ။ ယဝ်ႉၵေႃႈ လွမ်ႉႁွပ်ႈဝႆႉဝႃႈ မိူဝ်ႈၼႆႉၵမ်းလဵဝ်ဝႃႈ ဝၼ်းထီႉ 30 ၼႆၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵေႃႈ ႁဝ်းၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။